မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ FC ၵူႈၸဝ်ႈၵူႈတူၼ်ၵူႈပႃး ပီႈၼွင်ႉ FC ၶွင်ၶႃႈႁဝ်း ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈဢူၵ်းတီႈ ၽူႈတီႈပႃးသူၼ်ၸႂ် ပႃးဝႃႇသၼႃႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း လႄႈ ငဝ်းလၢႆး တီႈဢၼ်လႆႈပဵၼ်ပၢင်တိုၵ်း လႄႈ သုၵ်ႉယုင်ႈၵၼ်ယူႇ ၼႂ်းၼွၵ်ႈမိူင်းၼၼ်ႉ ၼႆၶႃႈၼေႃႈ။ တီႈဢၼ်လူၺ်ႈလွင်ႈ ၼႂ်းပွတ်းတႃဝၼ်းဢွၵ်ႇၵၢင် ႁိုဝ်ဝႃႈ သူၼ်းယူးရူပ်ႉၼၼ်ႉ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈမႃး ၼႂ်းဝၼ်းထီႉ 26 လိူၼ်ထူၼ်ႈ 8 2026 ၼၼ်ႉ ၼႆၶႃႈၼေႃႈ။ မႅၼ်ႈမႃးယူႇ ၼႂ်းဝၼ်းပုတ်ႉ ၼႆၶႃႈၼေႃႈ။ မႃးႁူပ်ႉထူပ်းၵၼ်တင်းၶႃႈ ထႅင်ႈၵမ်းၼိုင်ႈ ၸၢႆးဝၼ်း ၶျွင်ႈၶၢဝ်ႇ ၵူႈတွၼ်ႈၵူႈလွင်ႈၼၼ်ႉ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၸင်ႇတေလႆႈမီးႁူဝ်ၶေႃႈၶၢဝ်ႇ ငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈၼွၵ်ႈမိူင်းၼၼ်ႉ ၼႆၶႃႈၼေႃႈ။ ၶႃႈတေမႃးတေႃႇတႆႇ ပိုၼ်ၽၢဝ်ႇ ၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉႁဝ်းၶဝ် လူၺ်ႈလွင်ႈပဵၼ်ၽႃႇသႃႇ ၵႂၢမ်းလၢတ်ႈၵႂၢမ်းတႆးႁဝ်းၼၼ်ႉ ၼႆၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈႁူႉထိုင်ၸႅင်ႈလႅင်းပွင်ႇထိုင်ၵၼ်ၼၼ်ႉ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်း တီႈပဵၼ်ငဝ်းလၢႆးၼွၵ်ႈမိူင်းၼၼ်ႉ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၸင်ႇလႆႈမီးႁူဝ်ၼိုင်ႈ ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈတၢင်းမိူင်းဢင်းၵိတ်ႉ ၼႆၶႃႈၼေႃႈ။ မိူင်းဢင်းၵိတ်ႉ လႄႈ တီႈလူၺ်ႈလွင်ႈယူႇၶရဵၼ်း ၼႆၶႃႈၼေႃႈ။ ဢင်းၵိတ်ႉ လႄႈ တီႈလူၺ်ႈလွင်ႈယူႇၶရဵၼ်း ၼႆၶႃႈၼေႃႈ။ မိူဝ်ႈဝႃး ၼႆၶႃႈၼေႃႈ မိူဝ်ႈဝႃး မိူဝ်ႈသိုၼ်း တီႈပူၼ်ႉမႃး ၶႃႈလႆႈႁဵတ်းၶလိပ်ႉဝီႇတီႇဢူဝ်ႇ လူင်းၵႂႃႇ လူၺ်ႈလွင်ႈတၢင်းမိူင်းၾရင်ႇသဵတ်ႈ ၼၼ်ႉၵေႃႈ ၶုၼ်မႃႇၼူႇဢႄႇလ် မႃႇၶရူင်း ၾရင်ႇသဵတ်ႈ တီႈပဵၼ်ၽူႈၼမ်း ၼႂ်းမိူင်းၾရင်ႇသဵတ်ႈၼၼ်ႉၵေႃႈ လႆႈမီးၵၢၼ်ၶဝ်ႈဢုပ်ႇဢူဝ်း ၼႂ်းတီႈပၢင်ၵုမ်ႁဵမ်ၵႃး လႆႈပဵၼ်တူဝ် ယိုၼ်ႈမိုဝ်းပဵၼ်တူဝ်ၵၢင်မၼ်း ပိူဝ်ႈတႃႇတေလၢတ်ႈဢုပ်ႇဢူဝ်းပၼ် လူၺ်ႈလွင်ႈၵၢၼ်ၸႂ်ႉမၢၵ်ႇမိုဝ်း ၸီႉယမ်းလၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ႁႂ်ႈၸွႆႈၵႂႃႇတၢင်းယူႇၶရဵၼ်းၼၼ်ႉ ၼႆၶႃႈၼေႃႈ။ ၵမ်းၼႆႉ မႃးထႅင်ႈ ၼႂ်းမိူဝ်ႈၼႆႉ ဝၼ်းထီႉ 25 ၼႆႉၵေႃႈ ၶဝ်ႈမႃးဝၼ်းထီႉ 26 လိူၼ်ထူၼ်ႈ 8 2026 ၼၼ်ႉၵေႃႈ မႅၼ်ႈယူႇၼႂ်းဝၼ်းပုတ်ႉ ၼႆၶႃႈၼေႃႈ။ ၵေႃႈမီးလူၺ်ႈလွင်ႈတၢင်း ၽူႈၼမ်း ၼၼ်ႉၵေႃႈ ပရထႃးၼႃးထိပတီး ၽူႈၼမ်းၶွင်မိူင်းဢင်းၵိတ်ႉ ၼႆၶႃႈၼေႃႈ လႆႈမီးၵၢၼ်ၶဝ်ႈၽူပ်ႉ ၼၼ်ႉၵေႃႈ ဢွၵ်ႇၶၢဝ်းတၢင်း ၶဝ်ႈမႃးထိုင်တီႈမိူင်းယူႇၶရဵၼ်းၼၼ်ႉ ၼႆၶႃႈၼေႃႈ။ လႆႈႁူပ်ႉထူပ်းၵၼ် တင်း ပရထႃးၼႃးထိပတီး ၶုၼ်ၽူႈၼမ်းယူႇၶရဵၼ်း ႁွင်ႉဝႃႈ ၶုၼ်ၸႄႇလႅၼ်ႇသၵီး တီႈဝႃႈၼၼ်ႉ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈမီးႁူဝ်ၶေႃႈၶၢဝ်ႇ ငဝ်းလၢႆး ဢၼ်လၢၵ်ႇလၢႆး တီႈဢၼ်လူၺ်ႈလွင်ႈ ၵၢၼ်တီႈၽူႈၼမ်းဢင်းၵိတ်ႉ ၼႆၶႃႈ ပႃးတင်းတူဝ်တႅၼ်းၵူႈၵေႃႉ ၼႆၶႃႈ တီႈၶဝ်ႈမႃးႁူမ်ႈမိုဝ်းၵၼ်သေ ဢုပ်ႇဢူဝ်းၵၼ်လူၺ်ႈလွင်ႈ လႆႈမီးၵၢၼ်ဢၢပ်ႈပၼ် လူၺ်ႈလွင်ႈ ပိူၼ်ႈႁွင်ႉဝႃႈ ၸေႈၶဵဝ် ၼႆၶႃႈ ၸေႈၶဵဝ် ပၵ်းပိူင်ၽိမ်းၶဵဝ်ၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉ ပၵ်းပိူင်ၽိမ်းၶဵဝ်ၼႆႉ မၼ်းၵဵဝ်ႇၵပ်းလူၺ်ႈလွင်ႈ ၶီႇပၼႃးဝုတ်ႉလပ်း ၼႆၶႃႈဝႃႈ။ ၶီႇပၼႃးဝုတ်ႉၼႆႉၵေႃႈ မၢႆထိုင်ဝႃႈ မၢၵ်ႇလူင် တီႈဢၼ်ဢၢပ်ႈတေႁႄႉၵင်ႈ တွၼ်ႈတႃႇယူႇၶရဵၼ်း တီႈၶႂ်ႈလႆႈလႄႈ ပႂ်ႉမုင်ႈမွင်းယူႇၼၼ်ႉ ၼႆၶႃႈၼေႃႈ။ ၵမ်းၼႆႉ လႆႈမီးၵၢၼ်မႃးဢၢပ်ႈထိုင် တီႈမိူင်းယူႇၶရဵၼ်း ၼၼ်ႉၵေႃႈ တီႈၵွင်တပ်ႉဢဵၼ်ႁႅင်းယူႇၶရဵၼ်းၼၼ်ႉ ပိူဝ်ႈတႃႇတေႁႂ်ႈ ယူႇၶရဵၼ်းၼၼ်ႉ လႆႈမီးၵၢၼ်ၸႂ်ႉ မၢၵ်ႇမိုဝ်းၸိုၼ်းယၢမ်း လႄႈ လၢၵ်ႈၼၢၵ်ႈ ၶီႇပၼႃးဝုတ်ႉ တူဝ်ၼႆႉ ၼၼ်ႉၵေႃႈ မီးပုၼ်ႈၽွၼ်း တေလႆႈႁဵတ်းသၢင်ႈလူၺ်ႈလွင်ႈ တူဝ်ပွင်ၵၼ်ၼႃႇ တူဝ်ႁႄႉတၢင်းၽၢႆႇတၢင်းတိုၵ်း ၼႆၶႃႈႁဝ်း ၼႆၶႃႈၼေႃႈ တီႈဢၼ်တၢင်းဢင်းၵိတ်ႉၶဝ်လႆႈ ဢၢပ်ႈပၼ်ၶဝ်ႈမႃးၼၼ်ႉၼႆ လူၺ်ႈလွင်ႈတၢင်း ပၵ်းပိူင် ၼၼ်ႉၵေႃႈ ပိူၼ်ႈႁွင်ႉဝႃႈ လွၵ်းလၢႆးၵၢၼ်ႁဵတ်းသၢင်ႈ ၼၼ်ႉၵေႃႈ လွၵ်းလၢႆးၵၢၼ်တႃႇတေႁဵတ်းမၢၵ်ႇ တူဝ်ယိုဝ်းသၵတ်း တူဝ်ႁႄႉပႅတ်ႈသၼ်ယႃးမၢၵ်ႇ ဢၼ်တီႈၽူႈၶဵၼ်လႆႈပွႆႇၶိုၼ်ႈမႃး တၢင်းၼိူဝ်ၵၢင်ႁၢဝ်ၼႆႉ ပိူဝ်ႈတႃႇႁႂ်ႈတၢင်းယူႇၶရဵၼ်းၼႆႉ တႃႇတေလႆႈၵႂႃႇႁႄႉၵင်ႈ တႃႇတေဢဝ်ၵႂႃႇပၵ်းတင်ႈ ၼႂ်းလႅၼ်လိၼ်တူဝ်ၸဝ်ႈၵဝ်ႇ ၼၼ်ႉၵေႃႈ ပေႃးမီးတၢင်း ပၢင်တိုၵ်းၵၼ်တင်းရတ်ႉသျႃး လႄႈ မၢၵ်ႇရတ်ႉသျႃးၶဝ် လႆႈၸႂ်ႉမၢၵ်ႇဢၼ်ယိုဝ်းလႆႈၵႆႁၢဝ်ႈႁႅင်း ပၢတ်ႇၶိုၼ်ႈမႃးၼိူဝ် ၽၢႆႇၼိူဝ်ၵၢင်ႁၢဝ်လႄႈ ၼင်ႇႁိုဝ်မၢၵ်ႇလူင်ၽူႈၶဵၼ်ၼၼ်ႉၵေႃႈ တင်းရတ်ႉသျႃးလႆႈယိုဝ်းၶဝ်ႈမႃးၼၼ်ႉ ပေႃးတေဢမ်ႇလႆႈတူၵ်းထိုင်ၼႂ်းမိူင်းၼၼ်ႉၼႆ ၽၢႆႇတၢင်းၽူႈၼမ်းၶွင်ဢင်းၵိတ်ႉလႄႈ ဢၼ်ပဵၼ်ၸုမ်းဢူၺ်းလီၵူႈၵေႃႉၵူႈၸဝ်ႈၼၼ်ႉၼႆၵေႃႈ လႆႈဢွၼ်ၵၼ်မႃးႁူမ်ႈမိုဝ်းၵၼ်သေ ဢုပ်ႇဢူဝ်းၵၼ်ထႄႇလႄႈသၢင်ႈ ၽွမ်ႉပိူဝ်ႈတႃႇတေယိုၼ်ႈမိုဝ်းၸွႆႈလိူဝ် ၽၢႆႇတၢင်းၵွင်တပ်ႉဢဵၼ်ႁႅင်းယူႇၶရဵၼ်းၼႆၶႃႈၼေႃႈ။ ယူႇၶရဵၼ်းၵေႃႈ လႆႈမီးၵၢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ၵူႈၸဝ်ႈၵူႈတူၼ်ၵူႈပႃး တီႈဢၼ်ပဵၼ်ဢူၺ်းလီၶွင်ၶဝ်ၼၼ်ႉ ႁဵတ်းႁႂ်ႈ လႆႈမႃးဢၢပ်ႈထိုင်တီႈၼႆၶႃႈ ထိုင်တီႈမိူင်းယူႇၶရဵၼ်းၼႆၶႃႈၼေႃႈ။ ဝၢႆးသေၶုၼ် ၽူႈၼမ်း ပရထႃးၼႃးထိပတီး ၶွင်ၽူႈၼမ်းမိူင်းၾရင်ႇသဵတ်ႈ မၼ်းၵေႃႈႁွင်ႉဝႃႈ ၶုၼ်ဢဵဝ်းမႃးၶရူင်း ၾရင်ႇသဵတ်ႈၼႆၶႃႈၼေႃႈ။ ၽူႈၼမ်းမိူင်းၾရင်ႇသဵတ်ႈၼၼ်ႉၵေႃႈ လႆႈမီးၵၢၼ်ယိုၼ်ႈမိုဝ်းဢုပ်ႇဢူဝ်း ပဵၼ်တူဝ်ၵၢင်မၼ်းသေဢမ်ႇၵႃး ဝၢႆးသေၼၼ်ႉမႃး ၵမ်းၼႆႉ မီးၽူႈၼမ်းၽၢႆႇတၢင်းဢင်းၵိတ်ႉၼႆၶႃႈၼေႃႈ လႆႈၶဝ်ႈမႃးၸွႆႈထႅင်ႈ လူၺ်ႈလွင်ႈသူင်ႇပၵ်းပိူင်ဢၢပ်ႈပၼ် တႃႇတေႁဵတ်းၶီႇပၼႃးဝုတ်ႉလႄႈ တႃႇတေႁဵတ်းတူဝ်ႁႄႉၵင်ႈသၼ်ယႃး ၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉ ၶဝ်ႈမႃးပၼ်တၢင်းယူႇၶရဵၼ်း ႁႂ်ႈလႆႈၸႂ်ႉတိုဝ်းၵႂႃႇတၢင်းၼႃႈၼၼ်ႉၼႆ လူၺ်ႈလွင်ႈ ယူႇၶရဵၼ်းၵေႃႈၶၢတ်ႇ တူဝ်ၼႆႉၼႆၶႃႈၼႃႇ တူဝ်ႁႄႉၵင်ႈ တူဝ်လႄႈ တႃႇတေဢဝ်မႃးပၵ်းတင်ႈဝႆႉတီႈၼႂ်းမိူင်းတူဝ်ၸဝ်ႈၵဝ်ႇၼၼ်ႉၼႆ ပေႃးဝႃႈ ၼႂ်းတၢင်းၼႃႈ ဢမ်ႇၼၼ်ၵေႃႈ လူၺ်ႈလွင်ႈတၢင်းရတ်ႉသျႃးၼႆႉ လႆႈၸႂ်ႉ ขีปนาวุธ ဢမ်ႇၼၼ်ၵေႃႈ ၸႂ်ႉ တီႈဢၼ်ပဵၼ် ขีปนาวุธ ဢၼ်ဝႆးၵႂႃႇၼိူဝ်သဵင် ဢမ်ႇၼၼ်ၵေႃႈ ขีปนาวุธ တီႈဢၼ်ယိုဝ်းလႆႈလၢႆလၵ်း ပွင်းမႆႉထလေးၼၼ်ႉၼႆၶႃႈၼေႃႈ ႁဵတ်းႁႂ်ႈမၢၵ်ႇလူင်ၼႆႉ တီႈပူၼ်ႉမႃးၼႆႉ လႆႈမီးပဵၼ်ပၢင်တိုၵ်းလႄႈ ယိုဝ်းမၢၵ်ႇ ၶဝ်ႈသႂ်ႇၵၼ်ယူႇၼၼ်ႉၼႆ မၢၵ်ႇတီႈဢၼ်ရတ်ႉသျႃးလႆႈယိုဝ်းၶဝ်ႈ ပူၼ်ႉၶဝ်ႈမႃး လႅတ်ႇလွတ်ႈၶဝ်ႈမႃးၼၼ်ႉ ႁဵတ်းႁႂ်ႈလႆႈတူၵ်းယူႇၼႂ်းမိူင်းလူင်ၵုင်းၶဵပ်ႈၶွင်မိူင်းယူႇၶရဵၼ်း။ ၵမ်းၼႆႉ ၽၢႆႇတၢင်းယူႇၶရဵၼ်းၵေႃႈ လႆႈၶၢတ်ႇတူဝ်ႁႄႉမၢၵ်ႇလႄႈ တူဝ်ႁႄႉသၼ်ယႃးတူဝ်ၼႆႉၼႆ လူၺ်ႈလွင်ႈၽၢႆႇၽူႈမီးပုၼ်ႈၽွၼ်း ၸဝ်ႈၼႃႈတီႈၼႂ်းယူႇၶရဵၼ်းၵေႃႈ လႆႈမႃးလၢတ်ႈဝႃႈ ႁဝ်းၶၢတ်ႇ ၼႆၶႃႈၼေႃႈ။ ၵွင်တပ်ႉဢဵၼ်ႁႅင်းယူႇၶရဵၼ်းၵေႃႈ ႁဝ်းၶၢတ်ႇဢၼ်တူဝ်ႁႄႉၼႆႉ ယုၵ်ႉပုင်ႇတႅၵ်ႈတီႈမၼ်း ပၵ်းပိူင်မၼ်းၵေႃႈ ပဵၼ်တူဝ်ႁႄႉသၼ်ယႃး ႁွင်ႉဝႃႈ Patriot။ Patriot ၼၼ်ႉၵေႃႈ တီႈဢၼ်တီႈတၢင်းမိူင်းဢမေႇရိၵၢၼ်ႇၶဝ် လႆႈႁဵတ်းၶိုၼ်ႈမႃး ၼႆၶႃႈၼေႃႈ။ တၢင်းတီႈဢၼ်မိူင်းဢမေႇရိၵၢၼ်ႇၶဝ် လႆႈၸႂ်ႉၶိုၼ်ႈမႃး တူဝ်ႁႄႉသၼ်ယႃးသၵတ်းတူဝ်ၼႆႉ ပိူၼ်ႈႁွင်ႉဝႃႈ Patriot ၼႆၶႃႈၼေႃႈ။ Patriot ၼႆႉ မိူဝ်ႈဢွၼ်တၢင်းၼႆႉ လႆႈမီးလၢႆလၢႆတူဝ် လႆႈမႃးၸႂ်ႉတိုဝ်း ႁူဝ်သိပ်းမၼ်းမိူၼ်ၵၼ် ၼႆၶႃႈၼႃႇ။ ၵမ်းၼႆႉ ႁဵတ်းႁႂ်ႈလႆႈလူႉၵုၼ်ႇၵွႆၽင်းၵႂႃႇၽွင်ႈ ၵွပ်ႈပိူဝ်ႈလူၺ်ႈလွင်ႈ ၺႃးမၢၵ်ႇလူင်ရတ်ႉသျႃး တီႈယုပ်ႈၶဝ်ႈမႃးလႄႈ တူဝ် Patriot တူဝ်ႁႄႉၵင်ႈသၼ်ယႃး ၽၢႆႇတၢင်းတိုၵ်းၼိူဝ်ၵၢင်ႁၢဝ်ၼႆႉ မၼ်းႁႄႉၵင်ႈဢမ်ႇလႆႈမူတ်းႁႅမ်ၵႃး ႁဵတ်းႁႂ်ႈမၢၵ်ႇလူင်ရတ်ႉသျႃးၼႆႉ လႆႈယုပ်ႈၶဝ်ႈမႃးလႄႈ ႁဵတ်းႁႂ်ႈလူႉၵုၼ်ႇၵွႆၽင်းၵႂႃႇၽွင်ႈၼႆ ၵွပ်ႈၼႆသေလႄႈ ဢဝ်ႁဵတ်းႁႂ်ႈၵွင်တပ်ႉဢဵၼ်ႁႅင်းယူႇၶရဵၼ်းၼႆႉ လႆႈၶၢတ်ႇတူဝ်ၼႆႉ ၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းၽူႈမီးဢူၺ်းလီၵူႈၸဝ်ႈ တီႈဢၼ်ပဵၼ်ဢူၺ်းလီ မႃးႁွင်ႉဝႃႈ ၶျၢတ်ႈၽၼ်ႇထမိတ်ႉ ပိူၼ်ႈႁွင်ႉဝႃႈ ဢူၺ်းလီၶွင်မိူင်းယူႇၶရဵၼ်းၼၼ်ႉ တင်းယိူဝ်းရမၼီး မႃးပဵၼ်တင်းဢင်းၵိတ်ႉ ၼၼ်ႉၵေႃႈပဵၼ်တင်းၾရင်ႇသဵတ်ႈ ၼႆၶႃႈၼေႃႈ။ တီႈလူၺ်ႈလွင်ႈပဵၼ်ဢူၺ်းလီၶွင်ယူႇၶရဵၼ်း ၼႆၶႃႈၼေႃႈ လႆႈမီးၵၢၼ်ယိုၼ်ႈမိုဝ်း ၵူႈၽၢႆႇၵူႈတၢင်းသေ ၸွႆႈၶဝ်ႈမႃး ဢမ်ႇဝႃႈပဵၼ်မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ ဢမ်ႇၼၼ်ၵေႃႈ တႃႇတေၶဝ်ႈမႃး ဢၢပ်ႈပၼ်ယူႇၶရဵၼ်းၼၼ်ႉၼႃႇၶႃႈ။ ဢၢပ်ႈပၼ်ယူႇၶရဵၼ်းၼႆႉ ႁဝ်းဝႃႈ လူၺ်ႈလွင်ႈ ၶုၼ်ၽူႈၼမ်းမိူင်းဢင်းၵိတ်ႉၼၼ်ႉၵေႃႈ လႆႈမႃးဢၢပ်ႈပၼ် ၽႅၼ်ႇၶဵဝ်ပၵ်းပိူင် လွၵ်းလၢႆးၵၢၼ်ႁဵတ်းသၢင်ႈ ပၼ်ပုၼ်ႈၽွၼ်းၼႃႈတီႈ ႁႂ်ႈယူႇၶရဵၼ်းၼႆႉ ႁႂ်ႈႁဵတ်းၶိုၼ်ႈမႃးၵေႃႉလဵဝ်ႁႂ်ႈလႆႈ။ ၵွပ်ႈလူၺ်ႈလွင်ႈ ပေႃးဢမ်ႇလႆႈပၼ်ၸိူင်ႉၼႆယဝ်ႉၼႆ ပေႃးတေၸႂ်ႉမိူင်းၼိုင်ႈလႄႈမိူင်းၼိုင်ႈ တွၼ်ႈတႃႇဢူၺ်းလီ တီႈၸွႆႈၶဝ်ႈမႃးၼၼ်ႉၼႆ မၼ်းၵေႃႈဢမ်ႇငၢႆႈငၢႆႈၼႃႇၶႃႈၼေႃႈ။ ၵမ်းၼႆႉ လူၺ်ႈလွင်ႈမီးၵၢၼ်ထတ်းသၢင် ဢုပ်ႇဢူဝ်းဝူၼ်ႉတူၺ်း ဢုပ်ႇဢူဝ်းၵၼ်သေဢမ်ႇၵႃး ႁူမ်ႈမိုဝ်းၵၼ်သေၵေႃႈ လႆႈမီးၵၢၼ်ဝူၼ်ႉမေးထတ်းသၢင်ၵေႃႈ ၸွႆႈၸိူင်ႉၼႆလီတီႈသုတ်း။ ၵွပ်ႈလူၺ်ႈလွင်ႈၽူႈၸွႆႈၶဝ်ႈၵႂႃႇလႄႈ ပၵ်းပိူင်လွၵ်းလၢႆးၵၢၼ်ႁဵတ်းၼႆႉ ႁဵတ်းတူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ ၼႆၶႃႈၼေႃႈ။ ႁဵတ်းတူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ တူဝ်ႁႄႉသၵတ်းသၼ်ယႃးၼၼ်ႉၼႆ ႁဵတ်းขีปนาวุธႁႂ်ႈလႆႈ ၵွပ်ႈလူၺ်ႈလွင်ႈလႆႈႁပ်ႉပၵ်းပိူင် တူဝ်လွၵ်းလၢႆးႁဵတ်းမၼ်းၼႆ ယူႇၶရဵၼ်းၵေႃႈ လႆႈမီးတၢင်းယိၼ်းၸူမ်းလႄႈ ၶွပ်ႈၸႂ်ထိုင်ၽူႈၼမ်း ၵူႈမိူင်းမိူင်း တီႈပဵၼ်ဢူၺ်းလီၶွင်ၶဝ်ၸဝ်ႈၼၼ်ႉၼႆ ၵဵဝ်ႇၵပ်းလူၺ်ႈလွင်ႈတၢင်းယူႇၶရဵၼ်းၼႆႉၶႃႈၼႃႇ။ လိူဝ်သေၼၼ်ႉၵေႃႈ ႁႂ်ႈမီးလူၺ်ႈလွင်ႈတၢင်းမိူင်းဢမေႇရိၵၢၼ်ႇ ၽူႈၼမ်း ပရထႃးၼႃးထိပတီး ၶုၼ်ၽူႈၼမ်းဢမေႇရိၵၢၼ်ႇ ႁွင်ႉဝႃႈ ၶုၼ်တူဝ်ႇၼႄႇထရမ်ႉ တီႈဝႃႈ လႆႈမီးၵၢၼ်လၢတ်ႈထိုင် မၼ်းၵေႃႈ ပိုၼ်ၽၢဝ်ႇဢုပ်ႇဢူဝ်း လူၺ်ႈလွင်ႈတၢင်းၶုၼ်ပရထႃးၼႃးထိပတီး ၽူႈၼမ်းၶွင်မိူင်းယူႇၶရဵၼ်းၼႆႉၶႃႈၼေႃႈ ၶုၼ်ၸႄႇလႅၼ်ႇသၵီးၼႆႉဝႃႈ ႁဝ်းၶႃႈတၢင်းမိူင်းဢမေႇရိၵၢၼ်ႇၼႆႉ ဢၢပ်ႈတေမီးၵၢၼ်သူင်ႇ ဢၢပ်ႈပၼ်လူၺ်ႈလွင်ႈ ၽႅတ်ႇထရီႇဢွတ်ႉ ထႅင်ႈ ဢမ်ႇၼၼ်ၵေႃႈ တေသူင်ႇပၵ်းပိူင် လွၵ်းလၢႆးႁဵတ်း ၽႅတ်ႇထရီႇဢွတ်ႉ ၼႆႉပၼ်ထႅင်ႈ။ ၵွပ်ႈၼႆသေလႄႈ မိူဝ်ႈပူၼ်ႉမႃး ဝူင်ႈဝၢင်းပူၼ်ႉမႃးၼႆႉ ၶုၼ်ၽူႈၼမ်းၶွင်မိူင်းဢမေႇရိၵၢၼ်ႇၵေႃႈ လႆႈမႃးလၢတ်ႈဝႃႈၸိူင်ႉၼႆ ၶုၼ်တူဝ်ႇၼႄႇထရမ်ႉၼႃႇ မွၵ်ႇလၢတ်ႈထိုင် ၽူႈၼမ်းယူႇၶရဵၼ်းၼေႃႈ တေဢၢပ်ႈပၼ်။ ၵမ်းၼႆႉ မီးၵၢၼ်ပိၼ်ႇၸႂ် လူၺ်ႈလွင်ႈဝႃႈ ၸႂ်ယဵၼ်ယဵၼ် ၵိုတ်းဝႆႉၵွၼ်ႇ ၵွႆႈဝႃႈၵၼ် တေပၼ်မိူဝ်ႈလႂ်ၵေႃႈၼႆ ပၼ်တႄႉပၼ်သေသႃႇ ပၼ်သေသႃႇ တေဢၢပ်ႈပၼ်သေသႃႇ တေမိူဝ်ႈလႂ်တႄႉ ဢမ်ႇပႆႇမွၵ်ႇ လူၺ်ႈလွင်ႈၸႅင်ႈလႅင်း ၼႆၶႃႈၼေႃႈ။ ၵွပ်ႈပိူဝ်ႈၼႆသေလႄႈ ပေႃးမႃးဝူၼ်ႉတူၺ်း ငဝ်းလၢႆးတီႈဢၼ် တၢင်းၽူႈၼမ်းၼၼ်ႉၵေႃႈ ၶုၼ်တူဝ်ႇၼႄႇထရမ်ႉ ၽူႈၼမ်းၶွင်မိူင်းဢမေႇရိၵႃႇၼၼ်ႉၵေႃႈ လႆႈမႃးထတ်းသၢင်ဝူၼ်ႉတူၺ်းဝႃႈ ဢေႃႈ မၼ်းမီးဢူၺ်းလီယူႇ ဢူၺ်းလီလႄႈ ၽၼ်းထမိတ်ႉတင်းလၢႆ တီႈပဵၼ်ဢူၺ်းၵေႃႉၶွင်မိူင်းယူႇၶရဵၼ်းၼႆႉၵေႃႈ လႆႈမီးၵၢၼ်ၸွႆႈၶဝ်ႈမႃးယူႇၼႆ ၵွပ်ႈၼႆသေလႄႈ မၼ်းၵေႃႈဢမ်ႇပႆႇဝႃႈ တူၵ်းၵိၼ်းထိုင်တီႈၼႆ ဢၢပ်ႈတေဝူၼ်ႉဝႃႈ ၵိုတ်းဝႆႉၵွၼ်ႇ။ ပေႃးဝႃႈ ၽၢႆႇၽူႈၼမ်းၵူႈမိူင်းမိူင်းလႄႈ ဢမ်ႇၼၼ်ၵေႃႈ ၸုမ်းဢူၺ်းလီၶွင်မိူင်းယူႇၶရဵၼ်းၼၼ်ႉ တေႃႈလဵဝ်ၼႆႉ ဢမ်ႇဝႃႈပဵၼ်ဢင်းၵိတ်ႉ ဢမ်ႇဝႃႈပဵၼ်ၾရင်ႇသဵတ်ႈ ဢမ်ႇဝႃႈပဵၼ်တၢင်း ယိူဝ်းရမၼီးၼႆၵေႃႈ ၸိူဝ်းၼႆႉၶႃႈၼႃႇ ၸႃႉၵႂႃႇတီႈပဵၼ်ဢူၺ်းလီၶွင်မိူင်း ယူႇၶရဵၼ်းၼႆႉ ၵူႈမိူင်းမိူင်းတီႈပဵၼ်ဢူၺ်းလီၶွင်မိူင်းယူႇၶရဵၼ်းၼႆႉ ထိုင်တီႈလႆႈမီးၵၢၼ်ဝူၼ်ႉတူၺ်းဝႃႈ တူၺ်းၵႂႃႇတၢင်းၼႃႈၼၼ်ႉၵေႃႈ ဢၢပ်ႈလီလူၺ်ႈလွင်ႈဝႃႈ ရတ်ႉသျႃးၼႆႉ ပဵၼ်ၽူႈၶဵမ်ၶဝ်မိူၼ်ၵၼ်။ ၵွပ်ႈၼႆသေလႄႈ ၶဝ်ထိုင်တေလႆႈမီးၵၢၼ်သူင်ႇမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ လႄႈ တူဝ်ႁဵတ်းပၵ်းပိူင်လွၵ်းလၢႆးႁဵတ်းၼၼ်ႉ ၶဝ်ႈမႃးထႅင်ႈ ပိူဝ်ႈတႃႇတေၶဝ်ႈမႃးၸွႆႈယိုၼ်ႈမိုဝ်းပၼ်တင်းယူႇၶရဵၼ်း ၼင်ႇယူႇၶရဵၼ်းၼႆႉ တေလႆႈၶိုင်ၶၢမ်ႇဢဵၼ်ႁႅင်းယႂ်ႇၶိုၼ်ႈ။ ၵွပ်ႈၼႆသေလႄႈ ပေႃးဝႃႈၽၢႆႇတၢင်းဢမေႇရိၵၢၼ်ႇၼႆႉ ၶဝ်ႈၸွႆႈမႃးထႅင်ႈၵမ်းၼိုင်ႈၼႃႇ ယူႇၶရဵၼ်းၼႆႉၵေႃႈ လႆႈဝႃႈဢဵၼ်ႁႅင်းတေယႂ်ႇၶိုၼ်ႈထႅင်ႈ။ ရတ်ႉသျႃးၼႆႉၵေႃႈ ပေႃးဝႃႈ တၢၼ်ႈလဵဝ်ၼႆႉၵေႃႈ တေမီးတၢင်းၶတ်းၸႂ်လႄႈ တၢင်းယိုင်ႈဢၢၼ်းလႄႈ ထူဝ်းၼႃႈသိုၵ်းလေႃႇတိုၵ်းပတ်းယူႇၶရဵၼ်းယူႇတိၵ်းတိၵ်း။ ၵွပ်ႈပိူဝ်ႈၶဝ်ႁူႉလူၺ်ႈလွင်ႈဝႃႈ ပၵ်းပိူင်ဢမ်ႇႁူႉလူၺ်ႈလွင်ႈဝႃႈ ၸိူၵ်ႈဢၼ်သဵၼ်ႈဢွၼ်ႇမၼ်းၼၼ်ႉ ၼင်ႇႁိုဝ်မၼ်းလဵၵ်ႉၵေႃႈ မၼ်းတေလဵၵ်ႉထႅင်ႈ မၼ်းၶၢတ်ႇဢဝ် မၼ်းတေၶၢတ်ႇထႅင်ႈၼၼ်ႉၼႆ ရတ်ႉသျႃးၼႆႉ ဢၢပ်ႈတေမီးၵၢၼ်တူၺ်းထိုင်လူၺ်ႈလွင်ႈၼႆႉႁႅမ်ၵႃႈ။ ၵွပ်ႈပိူဝ်ႈဝႃႈ ယူႇၶရဵၼ်းၼႆႉ ၶၢတ်ႇမၢၵ်ႇတူဝ်ယိုဝ်း တူဝ်ႁဵတ်းသၵတ်း ပုင်ႇတႅၵ်ႈမၼ်းၵေႃႈ ပႅတ်ႉထရီႇဢွတ်ႉ ၶွင်မိူင်းဢမေႇရိၵၢၼ်ႇ တီႈလႆႈၸွႆႈၶဝ်ႈမႃးၵေႃႈၼမ် တႄႇမၼ်းလႆႈလူႉၵုၼ်ႇၵွႆၽင်းၼမ်ၵႂႃႇပႅတ်ႈ ႁဵတ်းႁႂ်ႈတူဝ်ႁဵတ်းသၵတ်း လႄႈ ႁဵတ်းၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉ ဢမ်ႇပေႃးပဵင်း ဢမ်ႇပဵင်းပေႃးၼႆၶႃႈၼေႃႈ။ ၵွပ်ႈလူၺ်ႈလွင်ႈရတ်ႉသျႃးၼႆႉ လႆႈႁူႉလူၺ်ႈလွင်ႈၸိူင်ႉၼႆ ၸုတ်ႇဢွၼ်ႇၶွင်မၼ်း ၸုတ်ႇဢွၼ်ႇၶွင်မၼ်းၼၼ်ႉၼႃႇ ရတ်ႉသျႃးၵေႃႈ ထိုင်တေလႆႈ ယူႇယူႇၵေႃႈ ၸႂ်ႉမၢၵ်ႇလူင် ယုပ်ႈၶဝ်ႈမႃး၊ ယူႇယူႇၵေႃႈ ၸႂ်ႉၶီႇပၼႃးဝုတ်ႉ ပွႆႇၶဝ်ႈမႃး၊ ယူႇယူႇၵေႃႈ ထူဝ်းၼႃႈသိုၵ်း ၸႂ်ႉဢဵၼ်ႁႅင်း ၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉ တူပ်ႇယိုဝ်းၶဝ်ႈမႃးၼႆ ၵွပ်ႈပိူဝ်ႈၼႆသေလႄႈ ႁဵတ်းႁႂ်ႈၽၢႆႇတၢင်းမိူင်းလူင်ၶွင်ၵုင်းထဵပ်ႈ ၶွင်မိူင်းယူႇၶရဵၼ်းၼႆႉ လႆႈလူႉၵုၼ်ႇၵွႆၽင်းၼမ်ၵႂႃႇထႅင်ႈ၊ ႁဵတ်းႁႂ်ႈပီႈၼွင်ႉၶႃႈဝၢၼ်ႈၵူၼ်းမိူင်း လႆႈတၢႆထႅင်ႈ၊ ႁဵတ်းႁႂ်ႈၶႃႈဝၢၼ်ႈၵူၼ်းမိူင်း လႆႈမၢတ်ႇၸဵပ်းၵေႃႈ မီးတင်းၼမ်ၼႆ လူၺ်ႈလွင်ႈတီႈပဵၼ် ၵွပ်ႈၼႆသေလႄႈ ယူႇၶရဵၼ်း ၽူႈၼမ်းၶွင် ပရထႃးၼႃးထိပတီႇ ၽူႈၼမ်းၶွင်ယူႇၶရဵၼ်းၼႆႉၵေႃႈ လႆႈမီးၵၢၼ်ယိုၼ်ႈမိုဝ်းလႄႈ ယွၼ်းတၢင်းၸွႆႈထႅမ် ဢူၺ်းၵေႃႉ ဢူၺ်းသေႇ ဢူၺ်းလီၶွင်မၼ်းၸၢႆးၼၼ်ႉသေ ၼင်ႇႁိုဝ်ပေႃးတေလႆႈၸႂ်ႉ လႆႈမီးမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ၼင်ႇႁိုဝ်ပေႃးတေလႆႈမီးတူဝ်ပွင်ၵၼ် တူဝ်ႁဵတ်းၽၢႆႇတိုၵ်းၼိူဝ်ၵၢင်ႁၢဝ်ၼၼ်ႉ မႃးၸႂ်ႉလႄႈ ပၵ်းတင်ႈ ၸႂ်ႉတိုဝ်းဝႆႉၼႂ်းမိူင်းတူဝ်ၸဝ်ႈၵဝ်ႇၼၼ်ႉၼႆ ၵမ်းၼႆႉ ၽၢႆႇတၢင်းၽူႈၼမ်းၵူႈမိူင်းမိူင်း တီႈပဵၼ်ဢူၺ်းလီၶွင်ယူႇၶရဵၼ်းၵေႃႈ ယိုၼ်ႈမိုဝ်းၸွႆႈၶဝ်ႈမႃး။ ၼိုင်ႈ ၾရင်ႇသဵတ်ႈၵေႃႈ ယိုၼ်ႈမိုဝ်းၸွႆႈၶဝ်ႈမႃး၊ သွင် ဢင်းၵိတ်ႉၵေႃႈ ယိုၼ်ႈမိုဝ်းၸွႆႈၶဝ်ႈမႃး။ ၶဝ်ဝႃႈ မိူင်းလူင်လူင် မိူင်းဢၼ်ၵႄႈၵႄႈၶႅၼ်ႇၶႅၼ်ႇ တင်းၼၼ်ႉၶႃႈၼႃႇ။ ဢၼ်ႁဵတ်းလႆႈ မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ လႄႈ ဢၼ်သၢင်ႈလႆႈ တူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇၸိူဝ်းၼႆႉ ၽူႈၼမ်းလၢႆလၢႆမိူင်းၵေႃႈ လႆႈယိုၼ်ႈမိုဝ်းၸွႆႈၶဝ်ႈမႃးၼႆ ၵွပ်ႈၼႆသေလႄႈ ပေႃးငဝ်းလၢႆးၵႂႃႇ ဝၼ်းတၢင်းၼႃႈၼၼ်ႉၼႆ ပေႃးဝႃႈ ရတ်ႉသျႃးၼႆႉၵေႃႈ ဢမ်ႇယုတ်းၼႃႇ၊ ရတ်ႉသျႃးၼႆႉ လႆႈမီးၵၢၼ်ပိုတ်ႇၼႃႈသိုၵ်း တိုၵ်းၸူးယူႇၶရဵၼ်းယူႇတိၵ်းတိၵ်းၼႆ ပေႃးဝႃႈ ဝၼ်းလႂ်ဝၼ်းၼိုင်ႈမႃး ယူႇၶရဵၼ်းၼႆႉ ႁဵတ်းတူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ ၶိုၼ်ႈမႃးလႆႈၵေႃႉလဵဝ်ယဝ်ႉ ၼၼ်ႉၵေႃႈ သၢင်ႈၶီႇပၼႃးဝုတ်ႉ တႅၼ်းယိုဝ်းၵႆလႄႈ ႁၢဝ်ႈႁႅင်းၶိုၼ်ႈမႃးလႆႈယဝ်ႉၼႆ မိူဝ်ႈၼၼ်ႉလႄႈ ယူႇၶရဵၼ်းၼႆႉ မၼ်းတေၼူတ်ႈရတ်ႉသျႃးၼႆႉ တဵမ်တီႈၶႃႈၼေႃႈ။ မၼ်းတေၼူတ်ႈရတ်ႉသျႃးတဵမ်တီႈၼႆ ၵဵဝ်ႇၵပ်းလူၺ်ႈလွင်ႈတၢင်း ၵွင်တပ်ႉဢဵၼ်ႁႅင်းယူႇၶရဵၼ်းလႄႈ တင်းရတ်ႉသျႃး လႆႈပဵၼ်ပၢင်တိုၵ်းၵၼ်မႃး ပီယၢဝ်းၶၢဝ်းႁိုင် ၸမ်တေလႆႈ 5 ပီၶႃႈၼေႃႈ။ ႁဵတ်းႁႂ်ႈ ၼႂ်းပွတ်းတႃဝၼ်းဢွၵ်ႇၵၢင် တီႈလႆႈမီးၵၢၼ်သုၵ်ႉယုင်ႈၵၼ် ဢမ်ႇၵႃး လႆႈလုၵ်ႉပဵၼ်ၽိုၼ်းပဵၼ်ၾႆးၵႂႃႇ ၼႆၶႃႈၼေႃႈ။ ဢမ်ႇယဝ်ႉ ဢမ်ႇမွတ်ႇ ဢမ်ႇဝၢႆး ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼႃႇ။ လူၺ်ႈလွင်ႈယူႇၶရဵၼ်းလႄႈ ရတ်ႉသျႃးၼႆႉၵေႃႈ လႆႈမီးၵၢၼ်ပိုတ်ႇၼႃႈသိုၵ်းၸူးၵၼ်မႃး ၶႂ်ႈဝႃႈ ဢွၼ်တၢင်းသုတ်းၵူႈမိူင်းမိူင်းၶႃႈၼႃႇ တီႈလႆႈမီးပဵၼ်ပၢင်သုၵ်ႉယုင်ႈတိုၵ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈ။ ယူႇၶရဵၼ်းလႄႈ ရတ်ႉသျႃးၼႆႉ တိုၵ်းၵၼ်မႃး ပီယၢဝ်းၶၢဝ်းႁိုင်ၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ပေႃးမႃးလူၺ်ႈလွင်ႈငဝ်းလၢႆးတၢင်းယူႇၶရဵၼ်းၼႆႉၵေႃႈ လႆႈဝႃႈပဵၼ်တီႈဢၼ်ၵူႈမိူင်းမိူင်း ၸႂ်ပၵ်းတႃပႂ်ႉတူၺ်းႁႅမ်ၵႃႈ။ ၵမ်းၼႆႉ ယူႇၶရဵၼ်းၵေႃႈ လႆႈမီးၸႂ်ဢုၼ်ႇၶိုၼ်ႈၼိတ်ႉၼိုင်ႈ လူၺ်ႈလွင်ႈမီးဢူၺ်းလီ ၵူႈၵေႃႉၵူႈၸဝ်ႈ တီႈဢၼ်ပဵၼ်ဢူၺ်းလီၶွင်မိူင်းယူႇၶရဵၼ်းၼၼ်ႉ လႆႈၸွႆႈၶဝ်ႈမႃး လႆႈႁပ်ႉတၢင်းႁၼ်ထိုင်ၶေႃႈပၵ်းပိူင်လႄႈ လႆႈႁပ်ႉထိုင်လူၺ်ႈလွင်ႈၵၢၼ်ဢုပ်ႇဢူဝ်း ယွၼ်းတၢင်းၸွႆႈထႅမ်ၼၼ်ႉသေ ၶဝ်ႈမႃးၼႆ ၵမ်းၼႆႉ ရတ်ႉသျႃးၼၼ်ႉၵေႃႈ ဢၢပ်ႈတေလႆႈမီးၵၢၼ် ဝူၼ်ႉမေးတူၺ်းဢႃႈ ယူႇၶရဵၼ်းဢမ်ႇလႆႈဢႃႈ မီးၵူၼ်းၸွႆႈၶဝ်ႈမႃးၼမ်ၼႃႇ မီးဢဵၼ်ႁႅင်းလႄႈ မီးၼႃႈသိုၵ်း မီးလၢႆလၢႆၸုမ်း လၢႆလၢႆမိူင်း တီႈပဵၼ်ဢူၺ်းလီၶွင်မၼ်းၵေႃႈ ၶဝ်ႈမႃးၼမ်ၼႃႇယဝ်ႉ။ ပေႃးဝႃႈတေလေႃႇတိုၵ်းပတ်းဢဝ်တိၵ်းတိၵ်းၼႆ ရတ်ႉသျႃးၼႆႉၵေႃႈ ဢၢပ်ႈတေမီးၵၢၼ်ဝၢင်းၽႅၼ်တီႈတိုၵ်းမႂ်ႇ ပိူၼ်ႈႁွင်ႉဝႃႈ ၼႂ်းၵၢၼ်ပိုတ်ႇၼႃႈသိုၵ်းၸုမ်းမႂ်ႇ ထႅင်ႈၵမ်းၼိုင်ႈၼၼ်ႉၼႆၶႃႈၼေႃႈ။ လူၺ်ႈလွင်ႈရတ်ႉသျႃးလႄႈ တင်းယူႇၶရဵၼ်းၼၼ်ႉၵေႃႈ ၽၢႆႇတၢင်းၽူႈၼမ်း တီႈဢၼ် မိူင်းဢင်းၵိတ်ႉၼၼ်ႉၵေႃႈ တီႈမိူင်းၾရင်ႇသဵတ်ႈၼၼ်ႉၵေႃႈ လႆႈမီးၵၢၼ်ယိုၼ်ႈမိုဝ်းၸွႆႈၶဝ်ႈမႃးတဵမ်တီႈၶႃႈၼေႃႈ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ။ ၵွပ်ႈၼႆသေလႄႈ ငဝ်းလၢႆးၼွၵ်ႈမိူင်းၼၼ်ႉၼႆႉၵေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸႄႈဝၢၼ်ႈၸွင်ႈၶႃႈ ၵိုၵ်းတွၼ်းၵူႈလွင်ႈၼၼ်ႉ ၸင်ႇလႆႈဢဝ်မႃးတေႃႇတႆႇပိုၼ်ၽၢဝ်ႇ တေႃႇတႆႇၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉႁဝ်းၶဝ် ၼင်ႇႁိုဝ် ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်း ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်း တီႈဢၼ်ပဵၼ်ပၢင်တိုၵ်းလႄႈ သုၵ်ႉယုင်ႈၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈယူႇတီႈ ၼႂ်းၶၢဝ်းယၢမ်း ပွတ်းၵၢင်ၼႂ်ၼႆႉ ၶဝ်ႈမႃးၼႂ်းၵၢင်ဝၼ်းၼႆႉၶႃႈၼေႃႈ။ မႅၼ်ႈယူႇၼႂ်းဝၼ်းထီႉ 22 လိူၼ်ထူၼ်ႈ 8 2026 ၼၼ်ႉၼႆၶႃႈၼေႃႈ။ ၶၢဝ်ႇၸႂ်ဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၶျွင်ႈၼႆႉ မီးၶၢဝ်ႇမႂ်ႇမႂ်ႇၸိူင်ႉႁိုဝ် ၵဵဝ်ႇၵပ်းလွင်ႈငဝ်းလၢႆးမႂ်ႇမႂ်ႇၸိူင်ႉႁိုဝ်ၼႆ ၶႃႈတေမႃးဢပ်ႉတဵတ်ႉ ႁဵတ်းပဵၼ်ၶလိပ်ႉ ႁိုဝ် ဝီႇတီႇဢူဝ်ႇ တၢင်ႇလူင်းပၼ် ႁႂ်ႈပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်း ၶိုၵ်ႉတွၼ်းယၢမ်းတၼ်းၼၼ်ႉ ၵဵဝ်ႇၵပ်းလွင်ႈၽႃႇသႃႇၵႂၢမ်းတႆးႁဝ်းၼၼ်ႉၼႆ ယႃႇလိုမ်းၶဝ်ႈၵႂႃႇ ပၼ်ဢဵၼ်ပၼ်ႁႅင်းၶဝ် ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၼမ်ၼမ်ၼႆၶႃႈၼေႃႈ။ မီးၸိူင်ႉႁိုဝ် လူၺ်ႈလွင်ႈငဝ်းလၢႆးၼွၵ်ႈမိူင်းၼႆ ၶႃႈတေမႃးဢပ်ႉတဵတ်ႉလူင်းပၼ် တၢင်ႇဝီႇတီႇဢူဝ်ႇလူင်းပၼ် ၼမ်ၼမ်ၼႆၶႃႈ။ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ မႂ်ႇသုင်ၵူႈၸဝ်ႈၵူႈတူၼ်ၵူႈပႃးၶႃႈ။ မႂ်ႇသုင်ၶႃႈ။